ႁဵတ်းၵၢၼ်တင်းဝၼ်းၶိုၼ်းၼႃႇၼေႃႈ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင်ၼႂ်းဝၼ်းထီႉ 10 ၼႆႉၶႃႈၼေႃႈ။ 10 လိူၼ် 2024 ၼႆႉၶႃႈ။ ဢွၼ်တၢင်းသုတ်းၵေႃႈ ယင်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိၼ်းၽၢႆႇၶၢဝ်ႇ ဢၼ်ၼႆႉတႄႉၵေႃႈ လီယုၵ်ႉယွင်ႈၵေႃႈၶႃႈၼေႃႈ။ ၽၢႆႇၶၢဝ်ႇတေႃႈလႄႈၶဝ်ၼႆႉၶႃႈၼေႃႈ။ ၽၢႆႇၶၢဝ်ႇလေႃႉလႄႈၶဝ်ၼႆႉၶႃႈၼေႃႈ။ လႆႈဢွၵ်ႇၶၢဝ်ႇဝႆႉဝႃႈ ဢၼ်ၸဝ်ႈယွတ်ႈသိုၵ်းၵႂႃႇတီႈမလေးသျႃးၼႆႉၶႃႈၼေႃႈ။ ဢမ်ႇၸႂ်ႈမလေးသျႃးၶႃႈၼႃႇ ဢိၼ်ႇတူဝ်ႇၼီးသျႃးၼႆႉၶႃႈ။ မလေးသျႃးၼႆႉၶႃႈၼေႃႈ။ ဢီႈသင်ၶႃႈလႃႇၼၼ်ႉ ဝႃႈၸိူင်ႉၼၼ်ၸိူင်ႉၼႆၼႆႉ ၶႃႈႁဝ်းတူၺ်းတူၺ်းယဝ်ႉၼႆႉ ဢၼ်ပဵၼ်ၽၢႆႇၶၢဝ်ႇပွတ်းႁွင်ႇၼႆႉ ၸႂ်ၶႂ်ႈၶၢတ်ႇၵူႈၵေႃႉၶႃႈၼႃႇ။ ၸႂ်ၶႂ်ႈၶၢတ်ႇၵူႈၵေႃႉ။ ၸိူင်ႉႁိုဝ်လႄႈၼႆ ဢၼ်ၶဝ်သႄႉ ဢၼ်ၶဝ်ၼႄး ဢၼ်ၶဝ်ဝႃႈ ႁင်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ်ၶႃႈလႄႈ ၽၢႆႇ RCSS လႄႈ ၵူၼ်းႁႅင်းၵၢၼ်ယၢၼ်မိူင်းၼၼ်ႉၼႆႉ ၵမ်ႈၽွင်ႈၼႆႉ ဢၼ်ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ႁႃၵိၼ်ယူႇၼႂ်းမိူင်းထႆးၼႆႉၵေႃႈ ပဵၼ်ၸႂ်ၽၢႆႇႁွင်ႇၼင်ႇၵဝ်ႇၶႃႈၼႃႇ။ ၵူၺ်းၵႃႈ ၸႂ်ၶဝ်ၼၼ်ႉ တေၶၢတ်ႇယဝ်ႉၶႃႈ။ ၶဝ်တေငႅၼ်းၸွၼ်ႈၶဝ်ၶႃႈၼႃႇ။ မိူၼ်ၸိူင်ႉၼင်ႇႁဝ်း ဢၼ်လႆႈၵပ်းထႅမ်ပၼ်ႁႅင်းႁိုဝ် ဢမ်ႇၼၼ် လႆႈႁၼ်လီၼိူဝ်တပ်ႉသိုၵ်းၶူဝ်းလၢႆးႁိုဝ် လႆႈႁၼ်ၽိတ်းပွတ်းႁွင်ႇႁိုဝ်ၼႆႉ ဢၼ်ႁၼ်ၽိတ်းၼႆႉ မၼ်းၸႂ်ႈလွင်ႈတႄႉၶႃႈၼႃႇ။ ဢၼ်ႁဝ်းၶႃႈပၼ်ႁႅင်းၼၼ်ႉၵေႃႈ မၼ်းၸႂ်ႈလွင်ႈထုၵ်ႇမႅၼ်ႈၸႂ်ႈၶႃႈၼႃႇ။ ၶဝ်ထၢမ်မႃးဝႃႈ ၸႃႉ ဢၼ်သူပၼ်ႁႅင်းၶူဝ်းလၢႆးၼႆႉ သူလႆႈငိုၼ်းလိူၼ်ယူႇႁႃႉၼႆ။ လႆႈဢေႃႈ။ ၵွပ်ႈပိူဝ်ႈဝႃႈ ႁဝ်းမႃးၶၢႆႁႅင်းႁဝ်းလႄႈ ႁဝ်းၸင်ႇလႆႈငိုၼ်းလိူၼ်ၶႃႈ။ ႁဝ်းမႃးၶၢႆႁႅင်းႁဝ်း ႁဝ်းဢမ်ႇၸႂ်ႈဝႃႈ ဢဝ်ႁႅင်းဢႃႇၼႃႇ ဢဝ်ႁႅင်းမၢၵ်ႇၵွင်ႈသေ ႁႃၵဵပ်းၵိၼ်ယူႇၼႂ်းမိူင်းတႆးၼၼ်ႉ ဢမ်ႇၸႂ်ႈၶႃႈ။ ဢၼ်ၼႆႉ ႁဝ်းမႃးၶၢႆႁႅင်းႁဝ်း ႁဝ်းမီးဢဵၼ်မီးႁႅင်းၼႂ်းတူဝ်ၼႂ်းၶိင်း ႁဝ်းဢဝ်ႁႅင်းႁဝ်းၵႂႃႇလႅၵ်ႈဢဝ်ငိုၼ်းပိူၼ်ႈမႃးလဵင်ႉ တႃႇၼႂ်းၼႃႈႁိူၼ်းတႃယေးသေ ဢမ်ႇၵႃး လဵင်ႉပႃးၼႂ်းဢၢႆႈၽုင်သီႇတိၼ်ၼၼ်ႉၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉ မၼ်းပႆသွင်တိၼ်ၵေႃႈ ၵူၺ်းၵႃႈ ထႅင်ႈဢိတ်းမႃးတႄႉ မၼ်းတေပႆသီႇတိၼ်ယဝ်ႉၶႃႈ။ ၽုင်ၼႆႉၶႃႈၼႃႇ မၼ်းဢမ်ႇၸႂ်ႈၸုမ်းယဝ်ႉၶႃႈ မၼ်းပဵၼ်ၽုင်ပႅတ်ႈယဝ်ႉၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ လႆႈလဵင်ႉပႃးၶဝ်ၵွၼ်ႇၶဝ်ၼႃႇ လႆႈလဵင်ႉပႃးၶဝ်ၵွၼ်ႇ။ ၵွပ်ႈၼၼ်လႄႈ ဢၼ်ႁဝ်းၶႃႈလဵင်ႉပႃးၶဝ်ၼႆႉၼႆႉ ၶဝ်သမ်ႉမႃးၼႄဝႃႈ မႃးသႄႉႁဝ်းယူႇ ၶိူဝ်းၶိူဝ်းယႂ်ႇယႂ်ႇ မၼ်းပွင်ႇဝႃႈ ၶဝ်ၸိူဝ်းၼႆႉ ဢမ်ႇႁူႉသင် လွၵ်းလၢႆးပၢႆးႁႃၵိၼ်ၶၢႆႁႅင်း ဢၼ်ဝႃႈၼႆႉ ၶဝ်ပႆႇႁူႉၸၵ်း ငၢႆႈလူးၶႃႈ။ လွၵ်းလၢႆးပၢႆးႁႃၵိၼ်ၼၼ်ႉ ၶဝ်ပႆႇႁူႉၸၵ်းဝႃႈ ပိူၼ်ႈ